တေမႃးၶႆႈၼႄ ပုမ်ႇ ၵူၼ်းၽၢၼ်ၵႆႉႁဵတ်းၵၢၼ် ဝၼ်းလႂ်ၵေႃႈ ဢမ်ႇတၼ်းလႆႈလုမ်းလႃးၼႃႈႁိူၼ်းၼႃႈယေး ဝၼ်းလႂ်ၵေႃႈ ၵႂႃႇႁဵတ်းၵၢၼ်ၵူႈဝၼ်းၵူႈဝၼ်းလႄႈ မၼ်းၵေႃႈတုၵ်ႉၶႁဵတ်းၼၼ်ၼႆၶႃႈၼေႃႈ။ ထိုင်ဝၼ်းၼိုင်ႈမႃး မၼ်းၵႂႃႇထၢမ်တီႈၸဝ်ႈၽြႃး ၸဝ်ႈၽြႃးဝႃႈ လုမ်းလႃးၼႃႈႁိူၼ်းႁႂ်ႈမူတ်းသႂ် ၶႅမ်ႉလႅပ်ႈၼႃႈၼႆၶႃႈဝႃႈ။ ဝၼ်းၼိုင်ႈမႃး မၼ်းၵေႃႈလုမ်းလႃးၼႃႈႁိူၼ်းမၼ်းမူတ်းသႂ်တႄႉတႄႉဝႃႈသေလႄႈ ၵမ်းလိုၼ်းမႃး မီးၵူၼ်းၵႃႉဝူဝ်းၵႃႉၵႂၢႆး လႆႈႁၼ်သဵၼ်ႈတၢင်းဢၼ်ပၢင်ႇႁိုၼ်ႈႁိုၼ်ႈ ၸွၼ်ႉၽဵဝ်ႈ ၶႅမ်ႉလႅပ်ႈလီငၢမ်းသေလႄႈ ၵူၼ်းၵႃႉဝူဝ်းၵႃႉၵႂၢႆးၸိူဝ်းၼၼ်ႉၵေႃႈဝႃႈ ဢိူဝ်ႈ ႁဝ်းမိူဝ်းလိုဝ်ႈႁိူၼ်းၵေႃႉဢၼ်သဵၼ်ႈတၢင်းမၼ်းသႂ်ယႃႇပၢင်ႇသႂ်ၸိူဝ်းၼႆႉၵႂႃႇ ႁဝ်းမိူဝ်းလိုဝ်ႈႁိူၼ်းမၼ်းၼႆႉၼႆဝႃႈ။ ႁဵတ်းႁိုဝ်ၵေႃႈ မၼ်းပဵၼ်ႁိူၼ်းၵူၼ်းတႄႉၵူၼ်းဝႃႈၵႃႈၼႆႉၼႆဝႃႈ။ ပေႃးဝႃႈမၼ်းႁဵတ်းၼၼ်ယဝ်ႉၼႆၵေႃႈ တေႃႇထိုင်ၸူးတၢင်းလူင်ၼၼ်ႉၶႃႈၼႃႇၼေႃႈ။ ႁဵတ်းၼႃႈႁိူၼ်းမၼ်းတေႃႇထိုင်ၼႃႈတၢင်းလူင်ၼႆလႄႈ ၵမ်းၼႆႉပိူၼ်ႈၵေႃႈလႆႈလတ်းမိူဝ်းတီႈၼႃႈႁိူၼ်းမၼ်း မိူဝ်းၶျႃႉဝူဝ်းၶျႃႉၵႂၢႆးၼႃႈႁိူၼ်းမၼ်းသေလႄႈဝႃႈ ႁဝ်းတေၵိၼ်ၶဝ်ႈဝၼ်းသေလႄႈ ၵိုတ်းလိုဝ်ႈတီႈၼႆႈၼႆၶႃႈဝႃႈ။ ၵမ်းၼၼ်ႉမႃး ၵူၼ်းၵႃႉဝူဝ်းၵႃႉၵႂၢႆးၸိူဝ်းၼၼ်ႉၵေႃႈ ထၢမ်ပိုၼ်းတူဝ်မၼ်းဝႃႈ ႁဵတ်းၵၢၼ်သင် မီးၸိူင်ႉႁိုဝ် ဢုပ်ႇၵၼ်ၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇၼေႃႈ။ ၵမ်းလိုၼ်းမႃးၵေႃႈ ၵူၼ်းၵႃႉဝူဝ်းၵႃႉၵႂၢႆးၸိူဝ်းၼၼ်ႉၵေႃႈ ဝႃႈပၼ်မၼ်းလဵင်ႉဝူဝ်းလဵင်ႉၵႂၢႆး ဝူဝ်းမႄႈၵႂၢႆးမႄႈ ၶႂ်ႈလိူၵ်ႈလၢႆတူဝ်ၼႆၵေႃႈ ပၼ်မၼ်းလိူၵ်ႈသေလႄႈ ပၼ်မၼ်းလဵင်ႉၽၵ်း ၵမ်းလိုၼ်းမႃးၼႆၵေႃႈ လႆႈပဵၼ်ၵူၼ်းမၢၵ်ႈမီးလီပဵၼ်ၵႂႃႇ။ ဢၼ်ၼႆႉပဵၼ်ၵူၼ်းလုမ်းလႃးၼႃႈႁိူၼ်းလႄႈ မၼ်းၶႅမ်ႉလႅပ်ႈမူတ်းသႂ် လႄႈလႆႈၽွၼ်းလီတီႈဢၼ်လုမ်းလႃးၼႃႈႁိူၼ်းပိူၼ်ႈၵိၼ်ၼႆၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းၶႃႈမႃးထၢႆႇၼႄၸိူဝ်းၼႆႉၵေႃႈ ၶႂ်ႈမၢႆထိုင်ၸိူဝ်းၼၼ်ႉ ၼႆႉပဵၼ်တၢင်းႁၢင်ႈလီတႃႇမူတ်းသႂ် တီႈဢၼ်ႁဝ်းၶႃႈလႆႈႁဵတ်း ၼႂ်းၼႃႈၵၢၼ်ႁဝ်းၼႆၶႃႈဢေႃႈ။ ၼႆႉၵေႃႈႁဵတ်းတႃႇမူတ်းသႂ်တႃႇသေႇၶႃႈ ၶႅမ်ႉလႅပ်ႈၼႃႇၶႃႈၼေႃႈ။ တူၺ်းၶႃႈလႄႈ တိုၵ်းယႂ်ႇတိုၵ်းလူင်ၶႃႈ။ ဢၼ်ႁဝ်းၶႃႈမႃးယူႇမိူင်းပိူၼ်ႈၼႆႉ မိူၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။